မၼ်းၼႃႇႁဝ်းတႄႉတႄႉၶႃႈၼႃႇ။ ၼႆႉၵေႃႈ ၵူပ်ႉတူၺ်းၶႃႈၼႃႇ 12,000 ၼႆႉၵူၺ်း တီႈတေလႆႈၽႅဝ်တီႈၼႂ်းဢၶွင်ႉၶႃႈ 11,893 ဝၢတ်ႇၵူၺ်းၶႃႈ တီႈၽႅဝ်ၼႂ်းၶႃႈၼႃႇ။ ဢၼ်ၸိူဝ်းၼႆႉ 100 ပၢႆၼႆႉ လႆႈပၼ်ၶဝ်ပႆလၢႆလၢႆၶႃႈ လႆႈထၢမ်းၶွၼ်ႇၼၼ်ႉၼႃႇၼေႃႈ။ ပေႃးပဵၼ်ထရူးမၼ်းၼႆႉ တေလႆႈဝႃႈ မၼ်းဢမ်ႇၵိုင်ႇၶႃႈၼႃႇ။ ဢူဝ်ႇၶေႇ ၵူၺ်းၼႃႇဝႃႈ ၵိုင်ႇၵိုင်ႇၵေႃႈ ႁဝ်းၶႃႈမီးၼႃႇၵေႃႈ ႁဝ်းၶႃႈၵႂႃႇလႆႈထွၼ်ၼၼ်ႉၼေႃႈ။ မိူၼ်ၶႃႈၼႆႉ ၶႃႈၵေႃႈသမ်ႉမီးဢၼ်ၼႆႉၵူၺ်းၼၼ်ႉၼႃႇ။ ၵွပ်ႈၼၼ်လႄႈ ၶႃႈၵေႃႈတေလႆႈထွၼ်ၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈ ႁဝ်းၵေႃႈတေၵွၼ်ႇၾၢမ်းၼႃႇၶႃႈ။ ပေႃးႁဵတ်းၸိူင်ႉၼၼ်ယဝ်ႉၼႆၶႃႈၼေႃႈ ၶႃႈပႂ်ႉၵမ်းၼိုင်ႈၶႃႈၼႆ။ ပေႃးမၼ်းဢွၵ်ႇမႃးၸိူင်ႉၼႆၵေႃႈ ဢၼ်ၼႆႉပွင်ႇဝႃႈ ႁဝ်းၶႃႈ ၶႃႈၼႃႇ ၼႆႉၼႃႇ ပေႃးၶီႇထုၵ်ႇၸိူင်ႉၼႆၵေႃႈ ပွင်ႇဝႃႈ ႁဝ်းၶႃႈထွၼ်ၶႅမ်ႉလႅပ်ႈယဝ်ႉၶႃႈၼႃႇ။ ၼႆႉ ၾိတ်ႉၵေႃႈ ၵႃႈႁိုဝ်ၵႃႈႁိုဝ်ၼႆၼေႃႈ။ ယဝ်ႉၵေႃႈ ႁဝ်းၶႃႈၶိုၼ်းဢွၵ်ႇၵႂႃႇတူၺ်းၶႃႈၼႃႇ။ တၢင်းၼွၵ်ႈၼၼ်ႉၵေႃႈ တေဢမ်ႇမီးၶႃႈ ငိုၼ်းႁဝ်းၶႃႈၼၼ်ႉၼႃႇ။ ထွႆဢွၵ်ႇၵႂႃႇထႅင်ႈၵမ်းၼိုင်ႈၶႃႈ။ ၼႆႉ မီးၶႃႈၼႃႇ။ မၼ်းၵေႃႈ ၵိုတ်းထႅင်ႈ 100 ပၢႆဝႆႉၶႃႈၼႃႇ။ ဢူဝ်ႈ တေလႆႈဝႃႈ ဝႆးပီႈၸဝ်ႈၼႆႉ ၼႆႉ ၼူဝ်ႇတီႇ ပေႃးၶိုၼ်ႈမႃးၼႆႉ လႅပ်ႈတေၶဝ်ႈၵမ်းသိုဝ်ႈဝႃႈၼႆ။ ပေႃးႁဵတ်းၸိူင်ႉၼၼ်ယဝ်ႉၼႆ ၶႃႈတေၵႂႃႇၼႄဢူၺ်းၵေႃႉၶဝ် တီႈၼႂ်းထရူးမၼ်းၼႆႉၶႃႈၼႃႇ။ ဢူဝ်ႇၶေႇ ၼႆႉၶႃႈၼႃႇ။ ၼႂ်းတိၵ်ႉတွၵ်ႉၼႆႉ ၸွင်ႇၶႃႈၼႃႇ ၼႆႉ ၶဝ်ႈၵမ်းသိုဝ်ႈၶႃႈၼႆႉ 11,893 ဝၢတ်ႇၼႆႉၼေႃႈ။ ၶဝ်ႈၵမ်းလဵဝ်ၶႃႈၼႃႇ တေဢမ်ႇလႆႈပႂ်ႉသင်ၵႂႃႇၼႃႇ ၼႃႇ။ ၶဝ်ႈၵမ်းသိုဝ်ႈၶႃႈ။ ၵမ်းၼႆႉၼႆႉ ႁဝ်းၶႃႈ ပေႃးဢၼ်တီႈႁဝ်းၶႃႈထွၼ်ၼႆႉ ႁဝ်းၶႃႈတေၶိုၼ်းၶဝ်ႈၵႂႃႇတူၺ်းတီႈလႂ်လႃႇၼႆႉ ပေႃးႁဝ်းၶႃႈၶႂ်ႈၶိုၼ်းၵႂႃႇတူၺ်းၶိုၼ်း ဢၼ်ႁဝ်းထွၼ်ၵႂႃႇယဝ်ႉၼၼ်ႉၼႃႇ ႁဝ်းၶိုၼ်းတဵၵ်းသႂ်ႇတီႈၸိင်ႇဢၼ်ၼႆႉၶႃႈ။ ပေႃးတဵၵ်းသႂ်ႇတီႈၼႆႈၼႆႉ မၼ်းတေၶိုၼ်ႈမႃးၸိူင်ႉၼႆၶႃႈၵေႃႈၼႃႇ။ ၵမ်းၶႃႈၼႃႇ ၼႆႉၶႃႈ။ ပေႃးၶိုၼ်ႈမႃးၸိူင်ႉၼႆ ႁဝ်းမႃးတဵၵ်းတီႈဢၼ်ဝႃႈ ပေႇမႅၼ်ႉ ၼႆႉၶႃႈ။ ပေႃးၸိူင်ႉၼၼ်ယဝ်ႉၼႆၸိုင် ၼႆႉၶႃႈ ႁဝ်းၶႃႈတေႁၼ်ၵႃႈၼႆႉၶႃႈၼႃႇ။ ၼႆႉ ႁဝ်းၶႃႈယၢမ်ႈထွၼ်မႃးၵႃႈႁိုဝ်ၼႆၼေႃႈ။ ၼႆႉတႄႉၵေႃႈ ၶႃႈတႄႉၵေႃႈ ၶႃႈၸႃႉၸွင်ႇႁႃႁဵတ်းၵူၺ်းၼႃႇ။ ၶႃႈၵေႃႈ ၸွင်ႇႁႃယၢမ်ႈထွၼ်သွင်ပွၵ်ႈဝႆႉၶႃႈၵေႃႈၼႃႇ။ ၼႂ်းမိူဝ်ႈပွၵ်ႈဢွၼ်တၢင်း ၶႃႈလႆႈထွၼ် 8,500 ၶႃႈ။ မိူဝ်ႈလဵဝ်ၵေႃႈ ၶႃႈထွၼ်ထႅင်ႈ 12,000 ၶႃႈၵေႃႈၼေႃႈ။ ၼႆႉၶႃႈ ဢၼ်ၶႃႈထွၼ်မိူဝ်ႈလဵဝ်ၼႆႉၼႃႇ 12,000 ၼႆႉ ႁဝ်းလႆႈပၼ်ၾိတ်ႉ 107 ဝၢတ်ႇၼေႃႈ။ ၼႂ်းမိူဝ်ႈ 8,000 ပၢႆၼၼ်ႉၵေႃႈ ၶႃႈလႆႈပၼ် 90 ၶႃႈၵေႃႈၼေႃႈ။ ႁဵတ်းၼႆၶႃႈၵေႃႈ ၼႆႉပဵၼ်တီႈႁဝ်းၶႃႈၶဝ်ႈမႃးတူၺ်းၶိုၼ်း ဢၼ်တီႈႁဝ်းၶႃႈယၢမ်ႈထွၼ်ၵႂႃႇယဝ်ႉ ၸိူင်ႉၼႆၶႃႈၼေႃႈ။ ဢူဝ်ႇၶေႇၶႃႈၼေႃႈ။ တွၼ်ႈၼႆႉၵေႃႈ ၶေႃၸိူဝ်းတီႈၶႂ်ႈႁူႉလွၵ်းလၢႆးထွၼ်ငိုၼ်း ၼႂ်းတိၵ်ႉတွၵ်ႉသျွပ်ႉၼႆႉၶႃႈၼေႃႈ ၵေႃႈႁႂ်ႈၸိူင်ႉၼႆထွၼ်ဝႆႉၶႃႈၼေႃႈ။ ၼႆႉ ၼွၵ်ႈလိူဝ်သေၼႆႉ ၼႆႉ ပီႈၼွင်ႉၶဝ် ၶႂ်ႈႁူႉထႅင်ႈ ၵဵဝ်ႇၵပ်းၸိူင်ႉႁိုဝ်ထႅင်ႈၼႆၵေႃႈ ယႃႇပေလိုမ်းတႅမ်ႈမႃးပၼ်တီႈတႂ်ႈၶွမ်ႇမႅၼ်ႉၼႆႉၶႃႈၼႃႈ။ ဢူဝ်ႇၶေႇၶႃႈၼေႃႈ ၶွပ်ႈၸႂ်ၼမ်ၶႃႈၼႃႈ။